မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇလၢႆလၢႆတွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငဝ်းႁူဝ်ၼႆႉၶႃႈ။ မႄႈထဝ်ႈဢႃႇယု 85 ပီ လႆႈၸႂ်ႉတိုဝ်းၽဝၸၢတ်ႈပၢၼ်ၵေႃႉလဵဝ် မီးလုၵ်ႈသီႇၵေႃႉ ၵူၺ်းၵႃႈဝႃႈ လူႉသဵင်ႈသၢႆၸႂ်ၵႂႃႇမူတ်းယဝ်ႉ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2026 ၼႆႉၶႃႈ မီးၽူႈၸႂ်ႉတိုဝ်းသိုဝ်ႇတူင်ႇၵူၼ်းၵေႃႉၼိုင်ႈၼႆၶႃႈၼေႃႈ ၸိုဝ်ႈႁွင်ႉဝႃႈ NP ၼႆၶႃႈၼေႃႈ။ ၶႃႈတေယွၼ်းလၢတ်ႈတူဝ်ယေႃႈမၼ်းၵူၺ်းၼႆၶႃႈၼႃႇ။ ၼႆႉၵေႃႈ လႆႈတႅမ်ႈတၢင်ႇၶႅပ်းႁၢင်ႈလႄႈ ၶလိပ်ႉဝီႇတီႇဢူဝ်ႇ ၸွမ်းၼင်ႇတီႈဢၼ်လႆႈထၢႆႇဝႆႉ ၵွင်ႈထၢႆႇ CCTV ၶႃႈၼေႃႈ ဢၼ်ဢဝ်ၵႂႃႇတိတ်းဝႆႉပၼ်မႄႈထဝ်ႈတူၼ်ႈ ဢႃႇယု 85 ပီ ႁႄႉၵေႃႈ လႆႈတွင်ႈတၵ်ႉၵၼ်တင်းၵွင်ႈထၢႆႇ CCTV ၼႆႉ ၵူႈဝၼ်း ၸွမ်းၼင်ႇပၵတိၼႆၶႃႈ။ ၵူၺ်းၵႃႈဝႃႈ မိူဝ်ႈဝၼ်းထီႉ 7 ၼၼ်ႉတႄႉၵေႃႈ လႆႈႁပ်ႉၶေႃႈတွပ်ႇ တီႈဢၼ်လီတူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ။ မႄႈထဝ်ႈလၢတ်ႈဝႃႈ ၶႆႇၵႆႇလႆႈပႃႇဢႅပ်ႇမူတ်းယဝ်ႉၼႃႇလုၵ်ႈ ၼႆၶႃႈဝႃႈ ယင်းဢမ်ႇလႆႈၵိၼ်ၶဝ်ႈၼႆ ႁဵတ်းၼႆဝႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈလႆႈငိၼ်းၸိူင်ႉၼႆၵေႃႈ ၶိပ်ႇၼႅတ်ႈ သင်ႇသိုဝ်ႉတၢင်းၵိၼ်တၢင်းယမ်ႉ ႁႄႉၵေႃႈ ႁႂ်ႈၵူၼ်းသူင်ႇတၢင်းၵိၼ်ၼႆၶႃႈၼေႃႈ ၵႂႃႇသူင်ႇပၼ်မႄႈထဝ်ႈၵမ်းလဵဝ်ၼႆဢေႃႈ။ လႆႈႁူႉဝႃႈ မႄႈထဝ်ႈၼႆႉ မီးလုၵ်ႈထိုင်သီႇၵေႃႉၶႃႈ။ ၵူၺ်းၵႃႈဝႃႈ လုၵ်ႈတင်းသီႇၵေႃႉၼႆႉ လူႉသဵင်ႈသၢႆၸႂ်ၵႂႃႇမူတ်းယဝ်ႉၶႃႈ။ မိူဝ်ႈလဵဝ်ၵေႃႈ ၵိုတ်းမႄႈထဝ်ႈယူႇႁင်းၵူၺ်းၵေႃႉလဵဝ်ၵူၺ်းၶႃႈ။ တွၼ်ႈတႃႇၵူၼ်းၵေႃႉတီႈဢၼ်တႅမ်ႈတၢင်ႇၼႆႉတႄႉၵေႃႈ ဢမ်ႇၸႂ်ႈလုၵ်ႈၸႂ်ႈလၢၼ်ၶႃႈၼႃႇ။ ၵူၺ်းၵႃႈဝႃႈ ပႂ်ႉမႃးလုမ်းလႃးတူၺ်းထိုင်မႄႈထဝ်ႈယူႇတႃႇသေႇၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မႄႈထဝ်ႈၼႆႉ ပဵၼ်ၵူၼ်းၶၢႆၶဝ်ႈလၢမ် လဵင်ႉတူဝ်ၵဝ်ႇၼၼ်ႉၼႃႇ ႁႄႉလႄႈ လႆႈႁူႉၸၵ်းၵၼ်တင်းမႄႈထဝ်ႈၼႆႉတႄႉၵေႃႈ မိူဝ်ႈၵႂႃႇမဝ်သိုဝ်ႉၶဝ်ႈလၢမ်ၼႆၶႃႈဢေႃႈ။ ႁႄႉၵေႃႈ လႆႈႁူႉလွင်ႈမႄႈထဝ်ႈၼၼ်ႉၼႃႇၼေႃႈ။ ဝၢႆးၼၼ်ႉမႃးၼႆၵေႃႈ ၸွႆႈထႅမ်မႄႈထဝ်ႈမႃး ႁဵတ်းၸိူင်ႉၼႆၵေႃႈ လၢႆပီယဝ်ႉၼႆၶႃႈ။ မၢင်ပွၵ်ႈၼႆၵေႃႈ ၼင်ႈႁႄတူၺ်း ၼႂ်းၵွင်ႈထၢႆႇ CCTV ၵေႃႈ ႁၼ်မႄႈထဝ်ႈၼင်ႈငဝ်ငဝ်ၼႃႈႁိူၼ်းၵေႃႉလဵဝ်ၶႃႈ။ ၼႆၵေႃႈ ၶဝ်ၵေႃႈဢဝ်မႃးပိုၼ်ၽႄႈၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉ ႁဵတ်းၸိူင်ႉၼႆၼႃႇ။ ပီႈၼွင်ႉၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉမီးလုၵ်ႈယူႇၶႃႈၼႃႇ ၵူၺ်းၵႃႈဝႃႈ လုၵ်ႈႁမ်ႉဝႃႈသဵင်ႈၵႂႃႇတင်းသီႇၵေႃႉ ႁဵတ်းၸိူင်ႉၼႆၶႃႈဝႃႈၼႆ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ RCSS ဢွၼ်ၸတ်းႁဵတ်းပၢင်တၢၼ်ႈၶၢႆႈ ဝၼ်းသိင်ႇဝႅတ်ႉလွမ်ႉလုမ်ႈၾႃႉ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2026 လိူၼ် 7 လွင်ႈ 6 ၶမ်ႈ ပီတႆး 2124 ၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တပ်ႉၵွင် 996 ဢွၼ်ႁူဝ်ၸတ်းႁဵတ်းပၢင်တၢၼ်ႈၶၢႆႈ ၼႂ်းဝၼ်းသိင်ႇဝႅတ်ႉလွမ်ႉလုမ်ႈၾႃႉ တီႈၵျွင်းဝၢၼ်ႈလဝ်း ဢိူင်ႇဝၢၼ်ႈလဝ်း ၸႄႈဝဵင်းၵုၼ်ႁဵင် မီးၸုမ်းၵူၼ်းၼုမ်ႇတႆးလႄႈ ၵူၼ်းမိူင်းၼႂ်းပိုၼ်ႉတီႈ ၶဝ်ႈႁူမ်ႈထွမ်ႇၸွမ်းတင်းမူတ်းၼႆႉ 378 ၵေႃႉ။ ၼႂ်းပၢင်တၢၼ်ႈၶၢႆႈၼၼ်ႉ ယူႇတီႈၶုၼ်သိုၵ်းလူင် ၵွၼ်ႇဝၼ်း ၽူႈၵွၼ်းတပ်ႉၵွင် 996 လႆႈမွၵ်ႇလၢတ်ႈၶေႃႈၵႂၢမ်းတၢၼ်ႈၶၢႆႈၵႂႃႇ မိူၼ်ၼင်ႇ ၼိုင်ႈ ၵၢၼ်ယူႇသဝ်း၊ သွင် ၵၢၼ်ၽုၵ်ႇသွမ်ႈ၊ သၢမ် ၵၢၼ်ပူၵ်းပွင်၊ သီႇ ၵၢၼ်ၽိုၵ်းၽွၼ်ႉ၊ ႁႃႈ လွင်ႈယႃႈမဝ်းၵမ်၊ ႁူၵ်း ပုၼ်ႈၽွၼ်းႁဝ်း လႄႈ လွင်ႈၵၢၼ်မိူင်း ဢိၵ်ႇတင်း လွင်ႈၵူၼ်းမိူင်း ၵႂႃႇမိူင်းထႆးၼမ် ဝႃႈၼႆ။ ၼွၵ်ႈလိူဝ်သေၼႆႉယဝ်ႉ ယူႇတီႈယိင်းၼွင်ႉ ႁူဝ်ပဝ်ႈၸုမ်းၵူၼ်းၼုမ်ႇတႆး TYO လႆႈမွၵ်ႇလၢတ်ႈၶေႃႈၵႂၢမ်း ၵဵဝ်ႇလူၺ်ႈလွင်ႈ ပိုၼ်းပဵၼ်မႃးၸုမ်း TYO လႄႈ ၸုမ်းၵူၼ်းၼုမ်ႇတႆး တူင်ႉၼိုင်ႁဵတ်းသၢင်ႈဝႆႉယူႇသေဢမ်ႇၵႃး ၸၢႆးသႅင်ၶိူဝ်း ၸုမ်း TYO ၵေႃႈလႆႈမွၵ်ႇလၢတ်ႈ လွင်ႈပုၼ်ႈၽွၼ်းၸဝ်ႈႁႆႈၸဝ်ႈၼႃး လႄႈ လွင်ႈသိင်ႇဝႅတ်ႉလွမ်ႉၼႆယဝ်ႉ။ တေႃႈၼင်ႇၼၼ် မေႃယႃၸၢႆးယွတ်ႈၶမ်းၵေႃႈ လႆႈမွၵ်ႇလၢတ်ႈပၼ်တၢင်းႁူႉ ၵဵဝ်ႇလူၺ်ႈလွင်ႈပၢႆးယူႇလီ မိူၼ်ၸိူင်ႉၼင်ႇ လွင်ႈတၢင်းပဵၼ်ၼၢဝ်ၼူၵ်ႉ လႄႈ တၢင်းပဵၼ်ဢၼ်ၸၢင်ႈၸပ်းၽႄႈၸဵမ်ၵႂႃႇၸိူဝ်းၼႆႉ။ ဝၢႆးသေပၢင်တၢၼ်ႈၶၢႆႈယဝ်ႉတူဝ်ႈၵႂႃႇယဝ်ႉၼၼ်ႉ ၽူႈယႂ်ႇၵူၼ်းလူင် ဢိၵ်ႇတင်း ၸုမ်းၵူၼ်းၼုမ်ႇတႆး လႄႈ ၽူႈမႃးၶဝ်ႈႁူမ်ႈ ဢွၼ်ၵၼ်ၵိၼ်ၶဝ်ႈႁူမ်ႈမူႇၵၼ်ၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ဢၼ်ၼႆႉတႄႉၵေႃႈ တၢင်းႁူႉတၢင်းႁၼ်ၵေႃႈဝႃႈၼႆၶႃႈ။ ၵူၼ်းၸဵတ်းမဵဝ်း ဢမ်ႇလီၸွႆႈလႃးလႃး ယိင်ႈၸွႆႈယိင်ႈလႆႈတၢင်းလိူတ်ႇမႆႈ ၸၢင်ႈမီးတၢင်းတုၵ်ႉတၢင်းၶဝ်လႄႈတၢင်းႁဝ်းၼႆၶႃႈဢေႃႈ။ ၶေႃႈထီႉၼိုင်ႈ ၵူၼ်းဢၼ်ဢမ်ႇမေႃႁူႉၵုင်ႇၵူၼ်း ဢမ်ႇႁၼ်ၵႃႈၶၼ်ဢၼ်ပိူၼ်ႈၸွႆႈထႅမ်။ ၶေႃႈထီႉသွင် ၵူၼ်းဢမ်ႇမေႃႁူႉ ဢမ်ႇမေႃၸႅၵ်ႇၽႄ လွင်ႈၽိတ်းလွင်ႈထုၵ်ႇ။ ၶေႃႈထီႉသၢမ် ၵူၼ်းမေႃလူမဝ်ထၢင်ႇလဵၵ်ႉၼမ်ႉၸႂ်ပိူၼ်ႈ မိူၼ်ၸိူင်ႉၼင်ႇ မၢင်ပွၵ်ႈမၢင်လႂ်ၼႆႉ ၸွႆႈထႅမ်ပၼ်ၵႂႃႇယဝ်ႉ။ ဢမ်ႇႁၼ်ၵႃႈၶၼ်မၼ်းၵူၺ်းဢမ်ႇၵႃးၼႆ ယင်းထၢင်ႇလဵၵ်ႉသေၵေႃႈ ပႆႇလၢတ်ႈဝႃႈ ဢၼ်ၶဝ်ၸွႆႈထႅမ်ႁဝ်းၼၼ်ႉ ၶဝ်ၶႂ်ႈလႆႈၼႃႈလႆႈတႃၵူၺ်းၼၼ်ႉ ဢမ်ႇၼၼ်ၵေႃႈ မိူၼ်ၸိူင်ႉၼင်ႇဝႃႈ ဢမ်ႇဝႆႉၵႃႈၶၼ်ၼၼ်ႉၶႃႈၼႃႇၼေႃႈ။ ၶဝ်ၵိုင်ႇလီလႆႈၸွႆႈႁဝ်းလႄႈ ၶဝ်ၸွႆႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆဢေႃႈ။ ၶေႃႈထီႉသီႇ ၵူၼ်းတေႃးသႃႉယႂ်ႇ မေႃႁၼ်ၽိတ်းၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပိူၼ်ႈၸွႆႈထႅမ် ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈဢီးလူ ပိူၼ်ႈမႆႈၸႂ်ၸွမ်း ပိူၼ်ႈပၼ်ၾၢင်ႉ ၶဝ်သမ်ႉႁၼ်ၽိတ်းႁၼ်ပိူင်ႈဝႃႈ ပိူၼ်ႈၼႄးၶဝ် ပိူၼ်ႈထၢင်ႇလဵၵ်ႉၶဝ်။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ႁႃႉ မၢင်ပွၵ်ႈၼႆႉ ၵႂႃႇၸွႆႈပိူၼ်ႈၼႆ ၶဝ်ဢမ်ႇယိၼ်းၸူမ်းၵူၺ်းဢမ်ႇၵႃး ၶဝ်ၶိုၼ်းႁၼ်ၽိတ်းၼေႃႈ ဝႃႈ သူထၢင်ႇလဵၵ်ႉႁဝ်းႁႃႉ သူမႃးၸွႆႈႁဝ်း ႁဵတ်းၼႆၵေႃႈ ၸၢင်ႈမီးၼႆၶႃႈ။ ၶေႃႈထီႉႁႃႈ ၵူၼ်းဢမ်ႇႁူႉ ဢၼ်လႂ်ပဵၼ်ၵၢၼ်ႁဵတ်းၵုသူဝ်ႇ ဢၼ်လႂ်ပဵၼ်ၵၢၼ်ႁဵတ်းဝူတ်ႈၵၢမ်ႇၼေႃႈ။ မိူၼ်ၸိူင်ႉၼင်ႇဝႃႈ ဢဝ်ဢၼ်ႁဝ်းၸွႆႈထႅမ်ၼႆႉ ၵႂႃႇႁဵတ်းလွင်ႈဢမ်ႇလီ ဢၼ်ပဵၼ်ဝူတ်ႈပဵၼ်ၵၢမ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈၸွႆႈၶဝ်ၼႆၸိုင်ၼႆ ၸၢင်ႈဢဝ်လွင်ႈတၢင်းၸွႆႈႁဝ်းၶႃႈၼၼ်ႉ ၵႂႃႇႁဵတ်းဢမ်ႇလီၶႃႈ။ သင်ၸွႆႈၺႃးၵူၼ်းၸိူင်ႉၼႆၸိုင်ၼႆ ၸၢင်ႈယဵၼ်းပဵၼ်ၵူၼ်းၵမ်ႉထႅမ် ၵူၼ်းႁဵတ်းမိူၵ်ႈႁဵတ်းလိူင်ႈ ႁဵတ်းၽိတ်းၵႂႃႇလူၺ်ႈတီႈႁဝ်းၶႃႈဢမ်ႇႁူႉတူဝ်။ ၶေႃႈထီႉႁူၵ်း ၵူၼ်းဢၼ်ပႂ်ႉပိုင်ႈဢိင်ပိူၼ်ႈယူႇတႃႇသေႇ ဢမ်ႇမီးလွင်ႈတၢင်းၶတ်းၸႂ် ၸွႆႈထႅမ်တူဝ်ၸဝ်ႈၵဝ်ႇ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မၢင်ၵေႃႉၼႆႉ မိူဝ်ႈလႂ်ဢမ်ႇမိူဝ်ႈလႂ်ၵေႃႈ ယွၼ်းတၢင်းၸွႆႈတီႈပိူၼ်ႈၼေႃႈ ဢၼ်ဢမ်ႇဝႃႈတေပဵၼ်လၢႆပီ 10 ပီ 20 ပီၵေႃႈ ဢမ်ႇပေႉတူဝ်သေပွၵ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ယိုၼ်ႈမိုဝ်းၸွႆႈၵူၼ်းၸိူင်ႉၼႆတိၵ်းတိၵ်းၼႆၸိုင် မၼ်းႁဵတ်းႁႂ်ႈၶဝ်ၸပ်းယၢမ်းၵူၺ်းၼႆၶႃႈ။ ၶေႃႈထီႉၸဵတ်း ၵူၼ်းဢၼ်ႁူႉဝႃႈမၼ်းၽိတ်းၵူၺ်း ယင်းတိုၵ်ႉႁဵတ်းယူႇ ဢမ်ႇမူၼ်ႉမႄးတူဝ်ၸဝ်ႈၵဝ်ႇ ၸိူင်ႉၼႆၼႆၶႃႈဢေႃႈ။ လွင်ႈၸွႆႈထႅမ်ၼႆႉ ပဵၼ်လွင်ႈတီႈလီၶႃႈ။ ၵူၺ်းၵႃႈဝႃႈ မိူဝ်ႈဝႃႈႁဝ်းၶႃႈတေၸွႆႈထႅမ်ၽူႈလႂ်ၽႂ်ၼႆၸိုင် လူဝ်ႇမီးသတိပိင်ႇၺႃႇသေၸွႆႈ ၸွႆႈႁႂ်ႈမႅၼ်ႈၵေႃႉမၼ်း ၸွႆႈဢၼ်ၵိုင်ႇၸွႆႈ ၸင်ႇမီးၽွၼ်းလီ တင်းၶဝ်လႄႈတင်းႁဝ်းၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၶွင် ပုတ်ႉထသိၼ်ၽြႃးၶိူင်ႈ တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပီႈၼွင်ႉၼွင်ႉႁဝ်းၶႃႈ ၸွင်ႇယၢမ်ႈၸွႆႈၺႃးၵူၼ်းၸဵတ်းမဵဝ်း ၼင်ႇတီႈဢၼ်ဝႃႈမႃးၼၼ်ႉၶႃႈႁိုဝ်။ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။